ၶႅင် ၶႅင် မီးၵၢပ်ႇ ၵၢပ်ႇမူ။ ႁွမ် ႁွမ်။ ဢရႃႇ။ ပဵၼ်လိပ်းၼႃႇ။ မႂ်ႇသုင်ၶႃႈ။ ၼႆႉၶႃႈ ၼႆႉၶႃႈ ၵူၺ်းၶႃႈလႃႈ။ ဢမ်ႇလႆႈၵူၺ်းလႃႈ။ ၵူၼ်းၼိုင်ႈၼေႃႈ။ ၵိၼ်ၶဝ်ႈၸွမ်းၵၼ်ၶႃႈ။ ၼမ်ႉၽိတ်ႉလၢႆလၢႆ မိူဝ်ႈၼႆႉ သွင်ၵေႃႉပီႈၼွင်ႉ ၶမ်းသႃႇ ၶမ်းသႃႇ ၶမ်းဢိင်ႇၶႃႈ။ กับข้าวอร่อยทุกอย่างนะ หวานจริงด้วยนะ ၼမ်ႉၽိတ်ႉမၢၵ်ႇသူမ်ႈ။ ၼမ်ႉၽိတ်ႉမၢၵ်ႇသူမ်ႈၼႆႉ ပပ်ႉဢၼ်ၼႆႉ ပဵၼ်ဢၼ်ၶိုၼ်ႈ လႃႇ။ မီးၼႃႇလုင်း မီးၼႃႇ ၼႆႉၵပ်း ၼႆႉၼႃႇ။ ၼွႆႉၵေႃႈ ပဵၼ်ၶူၺ်။ ၵေႃႈၼႆႉ ၼႂ်းၾဵတ်ႉပုၵ်ႉၼႃႇ ၼႃႈသူတ်းသူတ်းၼေႃႈ။ ၵေႃႈဢႅပ်ႇၵေႃႈ တိၵ်ႉတွၵ်ႉၵေႃႈ ဢမ်ႇၸႂ်ႈ။ ဢဝ်ပႆထႅင်ႈလႄႈ။ ႁဝ်းပဵၼ်တူဝ်တႅၼ်းၵေႃႈ။ ၼမ်ႉၽိတ်ႉမီးၸေးၼႃႇ ၵိၼ်ၼမ်ႉတၢၼ်းယဝ်ႉမူတ်းၼႃႇ ၼမ်ႉၽိတ်ႉၵႃႇလႃႉမူတ်းၵိၼ်။ မီးၵူၼ်းၵေႃႈ။ ဢဝ်ၼမ်ႉၽိတ်ႉဢႅင်ႇၵေႃႈ ၼမ်ႉၽိတ်ႉၼႆႉ ဢရႃႇၼႃႇ။ မၼ်းၵေႃႈလူမ်ႉသွင်ယၢင်ႇၼႃႇ။ ဢရွႆႇ။ မႃႇလႃႈၶီႈၼူၵ်ႉ။ ၸႂ်ႈယဝ်ႉ။ ၸႂ်ႈ။ မႃႇလႃႈၶီႈၼူၵ်ႉ လူႇလဵၵ်ႉၼႆႉ။ ဢၼ်ၼၼ်ႉ ပိူၼ်ႈႁွင်ႉမႃႇလႃႈဢႃႈ။ မႃးၶႃႈ ၵိၼ်ၶဝ်ႈၸွမ်းၵၼ်ၶႃႈ။ မိူဝ်ႈၼႆႉ ၵိၼ်မေႇၼူးၼမ်ႉၽိတ်ႉလၢႆလၢႆ။ ၼမ်ႉၽိတ်ႉတင်းမူတ်းမီးလၢႆမဵဝ်းၼႃႇ ၸဵတ်းမဵဝ်း။ ဢၼ်ၼႆႉ မေႇၼူးၼမ်ႉၽိတ်ႉ မိူဝ်ႈပၢၼ်ပူၼ်ႉၼၼ်ႉ ပဵၼ်မေႇၼူး ၼမ်ႉၽိတ်ႉၽူး ၼမ်ႉၽိတ်ႉၽူး။ ၵိၼ်ၶဝ်ႈၸဵတ်းၶႅဝ်ႁႃႉၶႃႈ ပီႈ။ မီးၵူၼ်းၵမ်ႈမႃးတူၺ်းသၢမ်ၵေႃႉ။ မိူဝ်ႈပီၵၢႆ ၼႃႇ မိူဝ်ႈပၢၼ်ပူၼ်ႉ မိူဝ်ႈပီၵၢႆ ပူၼ်ႉပဵၼ် တႆးၸႅတ်ႈၸႅတ်ႈ။ ပၢၼ်ၼၼ်ႉပဵၼ် ပီႈၼွင်ႉထႆး ပီႈၼွင်ႉၵူၼ်းမိူင်း လႄႈလႄႈၵၼ် ပီႈၼွင်ႉတႆးႁႃႉ။ ၼၼ်ႉ ပႃႇလႃႇသွင်ၼၼ်ႉ ပဵၼ်ၶွင်တႆးၼေႃႈ။ ၸေႃႉၽဵတ်ႉၼေႃႈ။ ၼေႃႈ ၸေႃႉၽဵတ်ႉ ပဵၼ်ၽၢၵ်ႇတႆး။ ၼႆႉယင်းၵေႃႈ ၶိုၼ်ႈပႃႇလႃႉ။ ပႃႇလႃႉၼႆႉ ပဵၼ်ဢီသၢၼ်။ ဢရွႆႇ။ ၼႆႉၵေႃႈ ပဵၼ်ဝၼ်းယုတ်းႁႃႉ သွင်ၵေႃႉၼႆႉ မႃးႁဵတ်းၵိၼ်ၼမ်ႉၽိတ်ႉ။ ဝၼ်းယုတ်းႁႃႉၵေႃႈ တေလႆႈႁဵတ်းၸိူင်ႉၼႆၼႆႉ။ ပႅတ်ႈမူတ်းမူတ်း။ ၵေႃႈၶိုၼ်းၼႃႇ မၼ်းၵေႃႈမီးသၢမ်ၵေႃႉ။ ဢၼ်ၼႆႉ မၼ်းႁွင်ႉသင်ဝႃႈ ၵိၼ်ၶႃႈ။ မွၵ်ႇၶႃႈ။ ဢဝ်မွၵ်ႇၶႃႈ။ မွၵ်ႇႁဵဝ်းၶႃႈ။ ၽၵ်းတၢင်းႁဝ်းၵေႃႈၼမ် ၵိၼ်ပေႃးဢမ်ႇတၼ်း။ ၵိၼ်ၼမ်ၼမ်။ ဢၼ်ၼၼ်ႉ ပီႈၶူၺ်ႁဵတ်းဢႃႈ။ ၸွင်ႇဝႃႈ ยังไม่ได้ชิมเลยค่ะ กำลังจะชิม ၼမ်ႉၽိတ်ႉပလၢတ်ႈၶျွင်ႈ။ ၵွပ်ႈဢူႈ။ မၼ်းႁဵတ်းပဵၼ်ၽႅပ်ႇၵၼ်ၼႃႇၼႆႉ။ ၼႆႉလႃႇ။ ဢူၺ်း ၵုမ်ႇၵၼ်တႃႇလိူၼ် ဝႃႈၵေႃႈပႃးၼႆႉၵေႃႈ ၼေႃႈ။ ယမ်ႇမူယဝ်ႉ။ ၽၵ်းႁႂ်ႈၵူၼ်းၼၼ်ႉၼႃႇ မူတ်းတေၵိၼ်လႄႈ။ ၶဝ်ႁွင်ႉဝႃႈ မၢၵ်ႇၶိူဝ်မိူင်းၼႆႉၶႃႈ။ လႃႈၶီႈၼူၵ်ႉ။ ၼေႃႈ ငၢႆႈဢႃႈ ငၢႆႈဢႃႈ။ ၸႃႉ မႃးမႃးတူၺ်း။ မႃးလႄႈ ၶဝ်ၸႃႉၵႂႃႇ မႃးၶႃႈ ၵိၼ်ၶဝ်ႈၼႃႈ ၸွမ်းၵၼ် ၵူႈၵေႃႉၵူႈၵူၼ်း။ မႃးၼၢင်းၶူင်း ၵေႃႈလႆႈ မႃးၼွင်ႉႁွမ် ၽီၶႂ်ႈၽႅဝ်ၶဝ်ၵေႃႈ မိူဝ်ႈၼႆႉ မေႇၼူးၼမ်ႉၽိတ်ႉၼႆႉ ၼမ်ႉၽိတ်ႉလၢႆလၢႆ။ ၼမ်ႉၽိတ်ႉၽွင်ႈ။ ၼမ်ႉၽိတ်ႉၼေႃႇသူမ်ႈ ၼမ်ႉၽိတ်ႉပလႃႇၸွင်ႇ ၼမ်ႉၽိတ်ႉမၢၵ်ႇႁႅင်ႈၶူင်း ၼမ်ႉၽိတ်ႉပလႃႉ ၼမ်ႉၽိတ်ႉဢွင်ႇ ၼမ်ႉၽိတ်ႉၽဝ် ၼမ်ႉၽိတ်ႉတႃလႅင် ယၢမ်းမူ